မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 4 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ သဵင်ဢွၼ်ႇမၼ်းမေႃးမႃး ႁဝ်းႁႃးပေႃးႁူႉယဝ်ႉ ၶၢဝ်းၶိင်ႇလိူၼ် 5 ၼႆႉ တေၵႆႉလႆႈႁၼ် တီႈၶဝ်ၸူႉတုမ်ၵၼ်ၼႆၶႃႈၼေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉဢွၵ်ႇမႃး 907 ၼႆၶႃႈၼေႃႈ။ 907 ၼႆႉ ဢွၵ်ႇမႃးတီႈၵူၼ်းတူၵ်းၵိၼ်းသေၵေႃႈ မေႃယႃယိင်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ တီႈၼႂ်းတိၵ်ႈၼႆႉ တေလုတ်ႈၵႂႃႇၶႃႈၼႃႇၵူႈၵေႃႉ။ ၵူၺ်းၵေႃႈ သမ်ႉမႃးၶဝ်ႈတီႈဢၼ်ပူႇသြႃႇပၼ်ႇတႃႉပၼ်ယၼ်မႃး တီႈတၢင်းတႂ်ႈၽၢႆႇသၢႆႉၼႆႉၶႃႈၼႃႇ။ ပူႇသြႃႇပၼ်ႇတႃႉပၼ်မႃး 709 မၼ်းသမ်ႉဢွၵ်ႇ 907 ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉ မီးၵူၼ်းထုၵ်ႇၸွမ်းၼမ်ၼႃႇၶႃႈၼႃႇ။ ၵူၺ်းၵႃႈ ၵမ်ႈၼမ်ၼႆႉ တေထုၵ်ႇဢႃမၼ်းၶႃႈၼႃႇ ထုၵ်ႇဢၼ်ပိၼ်ႈၵႂႃႇပိၼ်ႈမႃးၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ပဵၼ်တီႈဢၼ်ၵူၼ်းတင်းၼမ်လူဝ်ႇ ဢမ်ႇမီးမၼ်းဢမ်ႇပဵၼ်ဢမ်ႇဝႃႈ ၵႃႈလႆႈၸႂ်ႉမၼ်း ၸွမ်းၶိင်ႇၸွမ်းယၢမ်းၼႆၶႃႈၼေႃႈ။ တူဝ်ၸမ် 253 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃႈ သၢမ်တူဝ်တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်မႃး 724၊ 058၊ 477 ၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်သၢမ်တူဝ်ယၼ်မႃးထႅင်ႈ 075၊ 943၊ 752 ၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ပဵၼ်တီႈဢၼ်ၵူၼ်းတင်းၼမ်လူဝ်ႇ ဢမ်ႇမီးမၼ်းဢမ်ႇပဵၼ်ဢမ်ႇဝႃႈ ၵႃႈလႆႈၸႂ်ႉမၼ်း ၸွမ်းၶိင်ႇၸွမ်းယၢမ်းၼႆၶႃႈၼေႃႈ။ ၽူႈၵေႃႉဝူၼ်ႉဝႃႈ ဢတိၵ်ႈထီသၢမ်တူဝ်တႃႇပၢတ်ႈၼႆႉ တေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃးတႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။